တူၵ်းၵႂႃႇၶႃႈ။ ဢူဝ်ႈ ၵွပ်ႈဢဝ်လီလီၶႃႈ ႁိူၼ်းၼႃႇ။ လီလီဢိူဝ်ႈ။ ဢေႃႈ ၵႃႈႁိမ်းတူၼ်ႈမႆႉၶႃႈ ၵႃႈႁိမ်းတူၼ်ႈမႆႉၶႃႈ။ ဢူဝ်ႈ မႅၼ်ႈလီလီ ဢလူဝ်း ၶႅမ်ႉၼႃႇ ဢေႈ ၼႆၵႂႃႇ ၵူၼ်းပိုတ်ႇတႄႉလူးၼေႃႈ။ မႅၼ်ႈၼႃႇ ၼၼ်ႉ ဢလူဝ်း ႁဵတ်းၼႆဢႃႈ ၶိုၵ်ႉၼႃႇ တၢပ်ႇမူတ်းဢႃႈ တၢပ်ႇမူတ်းဢႃႈ တၢပ်ႇမူတ်းဢႃႈ။ မၼ်းၵွႆလႃႈ ထဵင်ၼၼ်ႉ မႃးၵၼ်တီႈၼၼ်ႈ ၶဝ်မႃးဢဝ်ၾႆးလႅင်းၵၼ်တီႈဢႃႈ။ တၢပ်ႇမူတ်းဢႃႈ။ ဢလူဝ်း ၼႆၵႂႃႇ။ မႅၼ်ႈတီႈၼႆႈလႃႈမႂ်း။ ပဵၼ်ၼႆ ဢလၢႆးမႂ်း ၶႂ်ႈၵဝ်းလႆႈလႃႈ ဢၢႆႈၸၢႆး။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 17 လိူၼ်ထူၼ်ႈ 4 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဢမ်ႇလႆႈမႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းႁဝ်းၶဝ်ၵေႃႈ လၢႆဝၼ်းယဝ်ႉ ၼႂ်းၶၢဝ်းယၢမ်း သွၼ်းၼမ်ႉသၢင်းၵႅၼ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်တိုဝ်ႉတၢင်း ၶၢဝ်းယၢမ်းတၼ်းသေမႃး ဢဝ်တိုဝ်ႉတၢင်း ၶၢဝ်းယၢမ်း တူဝ်တၼ်းသေ လႆႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေႁဵတ်းၵၢၼ်ႁဵတ်းငၢၼ်းၵၼ်ယဝ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ လၢႆလၢႆၵေႃႉၵေႃႈ တိုၵ်ႉတေယင်ႉလိုဝ်ႈဝႆႉယူႇၵေႃႈ တေမီးၶႃႈၼေႃႈ။ သိုင်ႈၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ငဝ်းလၢႆးၵၢၼ်မိူင်း ၼႂ်းမိူင်းႁဝ်းၶႃႈ ဢိတ်းၼိုင်ႈ။ ဝၢႆးသွၼ်းၼမ်ႉသၢင်းၵႅၼ်ႇၼႆႉၼႆ ပၢင်တိုၵ်း တေၶိုၼ်းယႂ်ႇမႃးထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈဝႃႈ ဢၼ်ၽၢႆႇၸၢဝ်းၶိူဝ်းၶဝ် ပိုၼ်ၽၢဝ်ႇၵိုတ်းတိုၵ်း ၶၢဝ်းတၢင်း 2 ဢႃးတိတ်ႉ ၼၼ်ႉၵေႃႈ မၢင်ၸုမ်းၵေႃႈ မွၵ်ႈ 20 ဝၼ်းၼႆ ထိုင်မႃးၶၢဝ်းယၢမ်းဢၼ်တေသဵင်ႈသုတ်းၵႂႃႇယဝ်ႉၶႃႈၼေႃႈ၊ ဢမ်ႇပေႃးၵိုတ်းထႅင်ႈၵႆၼႆ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ပၢင်တိုၵ်းၸင်ႇတေၶိုၼ်ႈယႂ်ႇၶိုၼ်ႈထႅင်ႈၵမ်းၼိုင်ႈ။ ပေႃးႁဝ်းမႃးတူၺ်း ၽၢႆႇတၢင်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇ ၼႂ်းၶၢဝ်းတၢင်းပီမႂ်ႇသၢင်းၵႅၼ်ႇၼႆႉ လၢတ်ႈဝႆႉဝႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈၵိုတ်းပၢင်တိုၵ်းသေတႃႉ သိုၵ်းၸၢဝ်းၶိူဝ်း ယိပ်းၵွင်ႈၵၢင်ႇလၢႆၸုမ်း ဢဝ်ၶၢဝ်းယၢမ်းလီသေလႄႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈဢဝ်ပိုၼ်ႉတီႈသိုၵ်းမၢၼ်ႈဝႆႉ ပႅတ်ႈတင်းၼမ်ၼႆ ဢၼ်ၼႆႉၵေႃႈ သိုၵ်းမၢၼ်ႈဢွၵ်ႇမႃးပိုၼ်ၽၢဝ်ႇ ၵေႃႈပႃးဝႆႉၶႃႈၼေႃႈ။ လိူဝ်ၼၼ်ႉၵေႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇၵေႃႈ တေၶတ်းၸႂ် ႁႂ်ႈလႆႈႁဵတ်းပၢင်လိူၵ်ႈတင်ႈ လႆႈယဝ်ႉၶႅမ်ႉလႅပ်ႈလီငၢမ်း ၼႂ်းႁႂ်ႈလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယုမ်ႇယမ်ဝႃႈ ပၢင်တိုၵ်းၼႆႉ မၼ်းတိုၼ်းတေႁၢဝ်ႈႁႅင်းၶိုၼ်ႈမႃးထႅင်ႈၵမ်းၼိုင်ႈၼႆ။ ပေႃးမႃးတူၺ်းၽၢႆႇတၢင်း ၸုမ်းၸၢဝ်းၶိူဝ်းႁဝ်းၶဝ်ၵေႃႈ တေဢဝ်တိုဝ်ႉတၢင်းၶၢဝ်းယၢမ်းဢၼ်ၼႆႉသေလႄႈ ၶွၼ်ႈႁႅင်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ၊ တွၼ်ႈတႃႇတေတိုၵ်းပႅတ်ႈသိုၵ်းမၢၼ်ႈ။ ၵမ်းၼႆႉ သိုၵ်းမၢၼ်ႈသမ်ႉ ႁႅင်းၼုၼ်လင်တီႈသိုၵ်းမၢၼ်ႈၼၼ်ႉ မီးဝႆႉမိူင်းၶႄႇလႄႈရတ်ႉသျႃး ႁူမ်ႈပႃးတင်းဢိၼ်းတီးယႃး။ ဝၼ်းမိူဝ်ႈၼႆႉ ၽၢႆႇမိူင်းၶႄႇ ႁူပ်ႉဢုပ်ႇထႅင်ႈလၢႆလၢႆမိူင်း ဢမ်ႇဝႃႈတေပဵၼ် ဢိၼ်ႇတူဝ်ႇၼီးသျႃး မႃႇလေးသျႃး လၢႆလၢႆမိူင်းၶႃႈၼေႃႈ၊ ယိပ်းမိုဝ်းၵၼ်သေၵေႃႈ တွၼ်ႈတႃႇတေႁပ်ႉမိုဝ်း လွင်ႈၶွၼ်ႇ တီႈမိူင်းဢမေႇရိၵၢၼ်ႇ ဢၼ်တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝႆႉၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ် ဢႃႇသီႇယၢၼ်ႇၼႆႉ ဢေးသျႃးၼႆႉ လၢႆလၢႆမိူင်းၼႆႉ လႆႈထုၵ်ႇမိူင်းဢမေႇရိၵၢၼ်ႇၶဝ် ၶိုၼ်ႈၶွၼ်ႇ ၵၢၼ်ဢဝ်ၶူဝ်းၶွင် မိူင်းတၢင်ႇမိူင်း ၶဝ်ႈမိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တီႈၼႆႈၼႆႉ ၶႄႇၵေႃႈ မႃးပဵၼ်ပီႈယႂ်ႇၼႂ်းဢေးသျႃး လိူဝ်ၼၼ်ႉၵေႃႈ ႁူမ်ႈပႃးတင်းဢႃႇသီႇယၢၼ်ႇၼႆႉ ယိပ်းမိုဝ်းၵၼ် ဝၼ်းမိူဝ်ႈၼႆႉ သီႇၸိၼ်ႈၽိင်ၵေႃႈ ၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ၊ ယဝ်ႉၵေႃႈ တီႈမႃႇလေးသျႃး တင်းသွင်ၽၢႆႇၼႆႉ ယိပ်းမိုဝ်းၵၼ် တွၼ်ႈတႃႇတေတေႃႇတၢၼ်ႈဢမေႇရိၵၢၼ်ႇ လူၺ်ႈလွင်ႈၵၢၼ်ၶိုၼ်ႈၶွၼ်ႇၶႃႈၼေႃႈ။ ၵေႃႈၼႆ ပေႃးဝႃႈၶႄႇၼႆႉ ငူပ်ႉငီႉဝႆႉ မႃႇလေးသျႃး ဢိၼ်ႇတူဝ်ႇၼီးသျႃးၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မႃႇလေးသျႃးၼႆႉ ပဵၼ်ပရထၢၼ်ဢႃႇသီႇယၢၼ်ႇၶႃႈၼေႃႈ။ ၵမ်းၼႆႉ ဢၼ်မိပ်ႇသိုၵ်းမၢၼ်ႈႁႅင်းလိူဝ်ပိူၼ်ႈၼႂ်းဢႃႇသီႇယၢၼ်ႇၼႆႉ တေမီးယူႇသွင်မိူင်းၵူၺ်း။ မိူင်းၼၼ်ႉၵေႃႈ တေပဵၼ်ဢိၼ်ႇတူဝ်ႇၼီးသျႃးလႄႈ မႃႇလေးသျႃးၶႃႈၼေႃႈ၊ ႁူမ်ႈပႃးတင်းသိင်ႇၵပူဝ်ႇၶႃႈၼေႃႈ သၢမ်မိူင်း။ ၵမ်းၼႆႉ ပေႃးဝႃႈၶႄႇၼႆႉ ၶဝ်ႈႁႃဢိၼ်ႇတူဝ်ႇၼီးသျႃး မႃႇလေးသျႃးၼႆႉ ဢၼ်လၢတ်ႈတႄႉလၢတ်ႈလွင်ႈ တႃႇတေၶဵင်ႇတႃႉတေႃႇဢမေႇရိၵၢၼ်ႇ လွင်ႈၵၢၼ်ၶွၼ်ႇၼၼ်ႉၶႃႈၼေႃႈ၊ လွင်ႈငိုၼ်းတီႈလၢႆးလႆႈ တႃႇတေၶဝ်ႈမိူင်းဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ၶႄႇၶဝ်ၵႃႉၶၢႆတေႃႇမိူင်းဢမေႇရိၵၢၼ်ႇၼႆႉ တေလႆႈသၢင်ႈၶွၼ်ႇၼၼ်ႉၶႃႈၼေႃႈ၊ သၢင်ႈၶွၼ်ႇ။ ပေႃးပဵၼ်တၢင်းဢမေႇရိၵၢၼ်ႇၶဝ်တႄႉၵေႃႈ 125% ၼေႃႈ တေလႆႈ ၶႄႇၼႆႉ တေလႆႈသၢင်ႈၶွၼ်ႇပၼ်ဢမေႇရိၵၢၼ်ႇ ပေႃးဝႃႈဢဝ်ၶူဝ်းၶွင်မိူင်းၶႄႇ ၶဝ်ႈၵႂႃႇမိူင်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ၶႄႇၵေႃႈဢမ်ႇယွမ်း ၶႄႇၵေႃႈၶိုၼ်းၸႂ်ႉ လွၵ်းလၢႆးၽႅၼ်ၵၢၼ်ဢၼ်ၼႆႉၵႃႈၼင်ႇၵဝ်ႇ ၶိုၼ်းတွပ်ႇတူဝ်ႈဢမေႇရိၵၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်တေႁပ်ႉမိုဝ်းဢမေႇရိၵၢၼ်ႇလႆႈၼၼ်ႉၼႆ ၶႄႇၼႆႉ လူင်းမိုဝ်း ယိုၼ်ႈမိုဝ်းၶဝ်ႈႁႃ ယိုၼ်ႈမိုဝ်းၶဝ်ႈႁႃ ဢမ်ႇဝႃႈတေပဵၼ် ဢိၼ်ႇတူဝ်ႇၼီးသျႃး မႃႇလေးသျႃး ႁူဝ်ပႃးတင်းထႆး ၸိူဝ်းၼႆႉၶႃႈၼေႃႈ။ ပွင်ႇဝႃႈ ပေႃးဝႃႈ ၶႄႇၼႆႉ လွၵ်ႉပီးဝႆႉၸိူဝ်းၼႆႉဢဝ်ၼႆ လွၵ်ႉဝႆႉၸိူဝ်းၼႆႉဢဝ်ၼႆ ဢၼ်တၢင်ႇမိူင်းတေသၢၼ်ၶတ်း လွင်ႈသိုၵ်းမၢၼ်ႈၸိူဝ်းၼၼ်ႉၵေႃႈ တေလူတ်းလူင်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ သိုၵ်းမၢၼ်ႈမိၼ်းဢွင်ႇလႅင်ႇၼၼ်ႉ တိုၼ်းတေမီးႁႅင်းမႃးၶိုၼ်းထႅင်ႈၵမ်းၼိုင်ႈၼႃႇ။ သိုၵ်းမၢၼ်ႈမိၼ်းဢွင်ႇလႅင်ႇ တေမီးႁႅင်းမႃးထႅင်ႈၵမ်းၼိုင်ႈ။ ၵမ်းၼႆႉ ၼႂ်းၶၢဝ်းယၢမ်းဢၼ်သိုၵ်းမၢၼ်ႈမိၼ်းဢွင်ႇလႅင်ႇ မီးႁႅင်းမႃးၶိုၼ်းၼၼ်ႉၼႆ သိုၵ်းၸၢဝ်းၶိူဝ်းသမ်ႉ လွင်ႈၶဵင်ႈၶႅင်ၵၼ်ၶိုၼ်း လွင်ႈၽိတ်းမေႃးၵၼ်ၶိုၼ်း လွင်ႈႁိမ်ၼႃႈတီႈၵၼ်ၶိုၼ်း ၸိူဝ်းၼႆႉ မၼ်းၼမ်မႃးထႅင်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃ ဢၼ်တီႈၸၢဝ်းၶိူဝ်းၶဝ်လႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် တီႈတေလႆႈသိုပ်ႇႁပ်ႉမိုဝ်း ပၢင်တိုၵ်းဢၼ်ယႂ်ႇလူင်ၵႂႃႇထႅင်ႈတၢင်းၼႃႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႄႈၼွၼ်းဢဝ် သိုၵ်းမၢၼ်ႈၼႆႉ ငိုၼ်းၸႂ်ႉၸၢႆႇၼႂ်းပၢင်တိုၵ်းမၼ်း လူတ်းလူင်းသေတႃႉ ၵူၺ်းၵႃႈ လွင်ႈၸွႆႈထႅမ်တီႈမိူင်းၶႄႇၼႆႉ တိူဝ်းၼမ်ႁႅင်းမႃးတႄႉတႄႉ။ ယွၼ်ႉပိူဝ်ႈမိူင်းလွင်ႈတၢင်းၸွႆႈထႅမ်တီႈမိူင်းၶႄႇ တိူဝ်းၼမ်လိူဝ်ႁႅင်းမႃးလႄႈ လွင်ႈၸၢဝ်းၶိူဝ်းၸိူဝ်းဢၼ်ယူႇမိူင်းတႆးပွတ်းႁွင်ႇ လႄႈ ဢၼ်ယူႇတိတ်းၸပ်းမိူင်းၶႄႇၸိူဝ်းၼႆႉၵေႃႈ တေထုၵ်ႇမိပ်ႇႁၢဝ်ႈႁႅင်း။ ၵမ်းၼႆႉ ၼင်ႇႁိုဝ်တေမိပ်ႇဢဝ်ၵူႈၽၢႆႇမႃးၶဝ်ႈႁူမ်ႈယူႇလႆႈ လွင်ႈၽၢႆႇတႂ်ႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၶတ်းၸႂ်ဝၢင်းၽႅၼ်ၼၼ်ႉၼႆႉ မၼ်းၵေႃႈတိုဝ်ႉတၢင်းတႃႇတေၶဝ်ႈမႃးၵေႃႈ သုင်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးၶဝ်ႈမႃးတူၺ်းၽၢႆႇတၢင်း KNLA ၶဝ် တၢင်းၽၢႆႇယၢင်းၶဝ်ၶႃႈၼေႃႈ ဢၼ်ပဵၼ် PDF ယၢင်းၶဝ်ၼၼ်ႉၶႃႈၼႃႇ ဢၼ်ပဵၼ် PDF ယၢင်းၶဝ်ၼၼ်ႉ ၶဝ်ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်းဢၼ်တေသိုပ်ႇၵႂႃႇတၢင်းၼႃႈၼႆႉ သင်ၸိူဝ်ႉဝႃႈ ၽၢႆႇလုၵ်ႉၽိုၼ်ႉႁဝ်းၶဝ် ၵူႈၸုမ်းၸုမ်း ဢမ်ႇႁူမ်ႈမိုဝ်းၵၼ်လႆႈလီလီတႄႉ တႃႇတေပေႉသိုၵ်းမၢၼ်ႈလႆႈၼၼ်ႉ ဢမ်ႇမီးၼႆၶႃႈဝႃႈၼေႃႈ။ မၼ်းဝႃႈဝႆႉၸိူင်ႉၼႆၶႃႈ။ ပေႃးဝႃႈ သဵၼ်ႈတၢင်းတႃႇတေပေႉသိုၵ်းမၢၼ်ႈၼၼ်ႉ မီးယူႇသဵၼ်ႈတၢင်းလဵဝ်ၵူၺ်းၼႆၶႃႈၼေႃႈ။ မၼ်းဝႃႈဝႆႉဝႃႈ ပေႃးဝႃႈႁဝ်းၵူႈၸုမ်းၸုမ်း ဢမ်ႇတိုၵ်းၵၼ်ၶိုၼ်း ၵူႈၸုမ်းၸုမ်း ၵူႈၶိူဝ်းၶိူဝ်း ၸိူဝ်းဢၼ်လုၵ်ႉၽိုၼ်ႉတေႃႇသိုၵ်းမၢၼ်ႈၼၼ်ႉ ပဝ်ႉမၢႆဢၼ်လဵဝ်ၵၼ်သေလႄႈ ယႃႇလႆႈတိုၵ်းၵၼ်ၶိုၼ်းတႄႉၵေႃႈ တိုဝ်ႉတၢင်းတႃႇတေပေႉၼၼ်ႉ ႁဝ်းမီးယူႇၼႆဝႃႈ။ ပေႃးဝႃႈ ယင်းတိုၵ်ႉႁိမ်ၼႃႈလိၼ်ၵဝ်ၼႃႈလိၼ်မႂ်း ႁႂ်ႈၶိူဝ်းၵဝ်ၶိူဝ်းမႂ်း ၸုမ်းၽႂ်ၸုမ်းမၼ်းတႄႉ တႃႇတေပေႉသိုၵ်းမၢၼ်ႈလႆႈ ဢမ်ႇမီးၼႆ ၶဝ်ယွမ်းႁပ်ႉလႆႈလွင်ႈၼႆႉၶႃႈ။ ဢၼ်ၼႆႉ ႁဝ်းၶႃႈၵူၼ်းမိူင်းထတ်းတူၺ်းၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ဝႆႉယူႇ။ ၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးတူၺ်းၼႂ်းမႁႃႇဢမ်းၼၢတ်ႈၼႆႉ မိူၼ်ၸိူင်ႉၼင်ႇၶႃႈဝႃႈ ဢိၼ်ႇတူဝ်ႇၼီးသျႃး မိူၼ်ၸိူင်ႉၼင်ႇ ၶႄႇၼေႃႈ ၶႄႇ ဢိၼ်ႇတိယ ရတ်ႉသျႃး ၵမ်းၼႆႉ တေမီးပႃးထႅင်ႈမိူင်းပႄႇလႃႇရုတ်ႉ ဢၼ်ၽွမ်ႉတႃႇတေၸုၵ်းယူႇၽၢႆႇသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၶဝ်ၸိူဝ်းၼႆႉၵေႃႈ ၼႄႈၼွၼ်း တေၸုၵ်းယူႇၽၢႆႇသိုၵ်းမၢၼ်ႈၼေႃႈ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ မိူၼ်ၸိူင်ႉၼင်ႇ မိူင်းဢၼ်သၢၼ်ၶတ်းတေႃႇသိုၵ်းမၢၼ်ႈ မိူၼ်ယၢမ်ႈသၢၼ်ၶတ်းတေႃႇသိုၵ်းမၢၼ်ႈၼႆႉ မိူၼ်တင်းပႃးဝႆႉ ဢိၼ်ႇတူဝ်ႇၼီးသျႃး မႃႇလေးသျႃး ယဝ်ႉၵေႃႈ တင်းၾီႇလိပ်ႉပိၼ်း ယဝ်ႉၵေႃႈ သိင်ႇၵပူဝ်ႇၶႃႈၼေႃႈ။ မီးၶဝ်သီႇမိူင်းၼႆႉၵေႃႈ ႁူမ်ႈမိုဝ်းၵၼ်ၼႆ သၢၼ်ၶတ်းသိုၵ်းမၢၼ်ႈဝႆႉယူႇ လွင်ႈဢၼ်သိုၵ်းမၢၼ်ႈယိုတ်းမိူင်းၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မိူင်းၸိူဝ်းၼႆႉသမ်ႉ ထုၵ်ႇဢမေႇရိၵၢၼ်ႇၶဝ် ၶိုၼ်ႈၶွၼ်ႇၼေႃႈ ၶိုၼ်ႈၶွၼ်ႇၵႃႈ ၵၢၼ်တီႈတေဢဝ်ၶူဝ်းၶွင်မိူင်းၶဝ်ၼၼ်ႉ သူင်ႇၶဝ်ႈၸူးမိူင်းၶႄႇၼၼ်ႉ သူင်ႇၶဝ်ႈၸူးမိူင်းဢမေႇရိၵၢၼ်ႇၼၼ်ႉၼႆႉ ၶွၼ်ႇၼႆႉ တေသုင်ႁႅင်းမႃးတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၸိူဝ်းၼႆႉၵေႃႈ ၼင်ႇႁိုဝ်တေမီးႁႅင်းဢမ်းၼၢတ်ႈတေႃႇလွင်းတေႃႇၶႄႇၼၼ်ႉ ၼင်ႇႁိုဝ်တေမီးႁႅင်းဢမ်းၼၢတ်ႈတေႃႇလွင်းတေႃႇဢမေႇရိၵၢၼ်ႇၼၼ်ႉၼႆႉ ၶဝ်ၵေႃႈဝၢႆႇၼႃႈၶဝ်ႈမႃးႁႃၶႄႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶႄႇၼႆႉလႆႈဝႃႈပဵၼ်ပီႈယႂ်ႇၶဝ်ၵႂႃႇပႅတ်ႈယဝ်ႉၼၼ်ႉၶႃႈၼေႃႈ။ တွၼ်ႈတႃႇ ၼင်ႇႁိုဝ်ဢမေႇရိၵၢၼ်ႇၶဝ်တေႁၼ်ဝႃႈ ပေႃးႁဝ်းတေမိပ်ႇႁႅင်းၸိူင်ႉၼၼ်ၼႆ မိူင်းၸိူဝ်းၼၼ်ႉ တေၵိူင်းၵႂႃႇၸူးၶႄႇပႅတ်ႈယဝ်ႉၼႆၼႆႉ ၼင်ႇႁိုဝ်ဢမေႇရိၵၢၼ်ႇတေႁၼ်ၸိူင်ႉၼၼ်ၵေႃႈ လၢႆလၢႆမိူင်းၵေႃႈ ၶိုၼ်းဝၢႆႇၼႃႈၶဝ်ႈမႃးႁႃၶႄႇပႅတ်ႈၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၽူႈၼမ်းၵဝ်ႇၶွင်ဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ၵျူဝ်ႇပၢႆႇတဵၼ်ႇၶႃႈၼေႃႈ။ ၵျူဝ်ႇပၢႆႇတဵၼ်ႇၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ မိူဝ်ႈဝၼ်းသွၼ်းၼမ်ႉၼႆႉ ၵျူဝ်ႇပၢႆႇတဵၼ်ႇ ဢွၵ်ႇမႃးပိုၼ်ၽၢဝ်ႇဝႃႈ တူဝ်ႇၼႄႇထရမ်ႉ ၶိုၼ်ႈမႃးၶၢဝ်းတၢင်း 100 ဝၼ်း ပႆႇတၼ်းထိုင်ၼႆႉ ႁဵတ်းႁႂ်ႈမိူင်းဢမေႇရိၵႃႇၼႆႉ လူႉသုမ်း ယဝ်ႉၵေႃႈ ႁဵတ်းႁႂ်ႈ ဢူၺ်းလီဢမေႇရိၵႃႇၼႆႉၵေႃႈ ႁၢင်ႇၵႆၵၼ်ၵႂႃႇၼႆႉ ပဵၼ်လွင်ႈလူႉယႂ်ႇသုမ်းလူင်ၶွင်ဢမေႇရိၵၢၼ်ႇယဝ်ႉၼႆ။ ဢၼ်ပဵၼ် ၵျူဝ်ႇပၢႆႇတဵၼ်ႇၵေႃႈ ဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇဝႆႉၸိူင်ႉၼႆၶႃႈၼေႃႈ၊ ဢွၵ်ႇမႃးပိုၼ်ၽၢဝ်ႇတေႃႇၵူၼ်းမိူင်းၶွင်ဢမေႇရိၵၢၼ်ႇၶဝ် ဝႃႈဝႆႉၸိူင်ႉၼၼ်။ ၵမ်းၼႆႉ တူဝ်ႇၼႄႇထရမ်ႉလႄႈ တူဝ်ႇၼႄႇထရမ်ႉၼႆႉၶႃႈ မၼ်းဢမ်ႇလႆႈသူၼ်ၸႂ်ဝႃႈ မိူင်းပိူၼ်ႈတေပဵၼ်ၸိူင်ႉႁိုဝ်၊ ၵူၺ်းမၼ်းလႆႈသူၼ်ၸႂ်ဝႃႈ မိူင်းႁဝ်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉ မိူင်းဢမေႇရိၵၢၼ်ႇတေမႃးၵွၼ်ႇ။ ဢူၺ်းလီတေပဵၼ်ၸိူင်ႉႁိုဝ်ၼၼ်ႉ ပဵၼ်လွင်ႈၶွင်ဢူၺ်းလီ၊ ၵူၺ်းၵႃႈ မိူင်းဢမေႇရိၵၢၼ်ႇၼႆႉ တိုၼ်းလူဝ်ႇလႆႈၸုၵ်းယူႇမၼ်ႈလႆႈ ပဵၼ်မႁႃႇဢမ်းၼၢတ်ႈႁႂ်ႈလႆႈၼႆ မၼ်းၵေႃႈဝႃႈဝႆႉၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉၶႃႈ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ဢမ်ႇလူတ်းလႃးဝႃးသွၵ်ႇ ဢမ်ႇလူတ်းယွၼ်ႇ လွင်ႈငူပ်ႉငီႉဢုပ်ႇဢူဝ်းၵၼ် လွင်ႈၵၢၼ်ၶွၼ်ႇၶဝ်ၼႆႉ ပေႃးၼႆၸိုင် တေႁဵတ်းႁႂ်ႈၶႄႇၼႆႉၶႃႈ ၶႄႇၼႆႉ ၽႂ်ၵႃႉၶၢႆမိူင်းၶႄႇ တေမီးလွင်ႈၶွၼ်ႇၸိူဝ်းၼၼ်ႉ တေႁဵတ်းႁႂ်ႈမၼ်းမီးလွင်ႈလူတ်းလူင်း ၼင်ႇႁိုဝ်တေၸမ်ၸႂ်ၵၼ်မႃးၼႆ ၶႄႇၼႆႉ သီႇၸိၼ်ႈၽိင်ၼႆႉၵႂႃႇၼႃႇ ၵႂႃႇလၢႆလၢႆမိူင်းဢေႃႈၶႃႈ။ သီႇၸိၼ်ႈၽိင်ၼႆႉ ၵႂႃႇလၢႆလၢႆမိူင်းဢေႃႈၼႆ ႁဵတ်းႁႂ်ႈ ပေႃးဝႃႈၶႄႇမၼ်ႈၵိုမ်းၵေႃႈ ပွင်ႇဝႃႈ သိုၵ်းမၢၼ်ႈၵေႃႈ တေမၼ်ႈၵိုမ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၸၢဝ်းၶိူဝ်းႁဝ်းၶဝ် ၸိူဝ်းဢၼ်လုၵ်ႉၽိုၼ်ႉတင်းလၢႆၸိူဝ်းၼႆႉၶႃႈ တိုၵ်ႉဝႃႈ ၶိူဝ်းၵဝ်ၶိူဝ်းမႂ်းၼႆႉ ႁဝ်းမႃးယုၵ်ႉတူဝ်တႅၵ်ႈၼႂ်းတႆးႁဝ်းၼင်ႇၵဝ်ႇၼႃႇ။ တွၼ်ႈၼင်ႇတႆးႁဝ်း ဢၼ်ထုၵ်ႇႁဵတ်းႁၢႆႉမႃး ဢၼ်ထုၵ်ႇၸႅၵ်ႇထႅၵ်ႇၽႄၽႅၼ်ႇလိၼ်ၼၼ်ႉၵေႃႈ ပဵၼ်ၸၢဝ်းၶိူဝ်းတႆး ထုၵ်ႇၺႃးမႃးယဝ်ႉ။ ဢၼ်ထုၵ်ႇပိူၼ်ႈလွၵ်ႇလႅၼ်လွင်ႈမိူင်းႁူမ်ႈတုမ် ယဵၼ်းပဵၼ်ၵႂႃႇပဵၼ်မိူင်းႁူမ်ႈတုမ်မၢၼ်ႈၼႃႇ၊ မိူဝ်ႈတၢင်းၼႆႉ ပဵၼ်မိူင်းႁူမ်ႈတုမ်တႆး။ ၵူၺ်းၵႃႈ ဝၢႆးလိုၼ်းမႃးၼႆႉ ယဵၼ်းပဵၼ်ၵႂႃႇမိူင်းႁူမ်ႈတုမ်မၢၼ်ႈၼႃႇ၊ ၼႆႉၵေႃႈ တႆးၺႃးမႃးယဝ်ႉ။ ၵူၺ်းၵႃႈ တႆးႁဝ်းၶႃႈ ဢၼ်ႁဵတ်းၵၢၼ်မိူင်းၵၢၼ်သိုၵ်းၵေႃႈ ယင်းပႆႇဢဝ်လွင်ႈၼႆႉ ဢဝ်တွၼ်ႈသွၼ်ဢၼ်ၼႆႉ ပဵၼ်လွင်ႈယႂ်ႇ။ ၵူႈဝၼ်းၼႆႉၵေႃႈ သိုၵ်းတႆးၵေႃႈ ယင်းတိုၵ်ႉတိုၵ်းၵၼ်ယူႇၼႃႇ၊ သိုၵ်းတႆးၵေႃႈ ယင်းတိုၵ်ႉတိုၵ်းၵၼ်ယူႇ။ မိူၼ်ၸိူင်ႉၼင်ႇ ၸွမ်းၼႃႈတီႈ RCSS ယၢမ်ႈယူႇၼႆႉ ၸိူဝ်းဢၼ် RCSS ၵႂႃႇမႃးပႆၼႆႉ ၸိူဝ်းဢၼ် SSPP ၶဝ်ယၢမ်ႈၵႂႃႇမႃးပႆၼႆႉ လွင်ႈၸိူဝ်းၼႆႉ လွင်ႈလၵ်ႉႁဵတ်းႁၢႆႉၼႆႉၵၼ်ၼႆႉ လွင်ႈမိူဝ်းတဵၵ်းတဵင်ၵူၼ်းမိူင်းၼႆႉ ၸိူဝ်းၼႆႉ မၼ်းတိုၵ်ႉၵိူတ်ႇၶိုၼ်ႈယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၼႂ်းၸၢဝ်းၶိူဝ်းတႆးႁဝ်းၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ဢၼ်ၼၼ်ႉတႄႉ မၼ်းပဵၼ်ၸၢင်ႉငွမ်ႇငႅမ်ႇယူႇဝႆႉၼႂ်းမၢၵ်ႇမူင်ႈၼၼ်ႉၶႃႈၼေႃႈ။ မၢၵ်ႇမူင်ႈ ပဵၼ်သမ်ႉဝႃႈ လုၵ်ႈမၼ်းႁၢင်ႈငၢမ်း တၢင်းၼွၵ်ႈမၼ်းၵေႃႈ တၢင်းၼႂ်းမၼ်းမႅင်းဝႆႉယဝ်ႉၼႃႇ၊ မၼ်းပႂ်ႉၶၢဝ်းယၢမ်းဢၼ်တေၼဝ်ႈမၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပဵၼ်ဢၼ်လီလႆႈမႆႈၸႂ်လူင်လၢင်ၼႃႇ တွၼ်ႈတႃႇလၢႆးလုၵ်ႉၶိုၼ်ႈတႆးႁဝ်းၶႃႈၼေႃႈ။ ပေႃးၵမ်းၼႆႉၼႆႉ ပေႃးဝႃႈ တႆးႁဝ်းဢမ်ႇပူၼ်ႉလႆႈၵဵမ်းၵၢၼ်မိူင်းဢၼ်ၼႆႉ ဢမ်ႇဢွၵ်ႇလွတ်ႈလႆႈၵဵမ်းၵၢၼ်မိူင်းဢၼ်ၼႆႉ ပေႃးၼႆၸိုင် တႃႇဝႃႈလွၵ်းလၢႆးလုၵ်ႉၽိုၼ်ႉတႆးဢၼ်ဝႃႈၼၼ်ႉ တိုၼ်းတေၸူမ်ႁၢႆၶိုၼ်းၵူၺ်းၼႃႇ၊ တိုၼ်းတေၸူမ်ႁၢႆ။ ဝၢႆးလင်မႃး ဝၢႆးလင်ဝၢႆးလိုၼ်းမႃးၵေႃႈ ၵူၼ်းၼုမ်ႇတႆးၵေႃႈ တေဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၼႆႉ ပဵၼ်ဢၼ်လူႉယႂ်ႇသုမ်းလူင် တွၼ်ႈတႃႇတႆးတႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းပီမႂ်ႇသၢင်းၵႅၼ်ႇၼၼ်ႉၼႆႉ ၶႃႈႁဝ်းၶႂ်ႈႁႂ်ႈ ၵူၼ်းမိူင်းတႆးၵေႃႈလီ ၸၢဝ်းၶိူဝ်းလုၵ်ႉၽိုၼ်ႉႁဝ်းၶဝ် ၵူႈၶိူဝ်းၶိူဝ်းၵေႃႈလီ မၼ်းလူဝ်ႇယိပ်းမိုဝ်းၵၼ်တင်းလဵဝ်ၵူၺ်း။ ၼင်ႇႁိုဝ်တေပူၼ်ႉလွတ်ႈလႆႈ ဢႃႇၼႃႇၶႄႇ ၼင်ႇႁိုဝ်တေပူၼ်ႉလွတ်ႈလႆႈ ဢႃႇၼႃႇမၢၼ်ႈၼၼ်ႉၼႆ လွင်ႈယႂ်ႇတီႈသုတ်းၼၼ်ႉ ႁဝ်းလူဝ်ႇတူၺ်းၵၢၼ်မိူင်းမိူင်းၶႄႇႁႂ်ႈဢွၵ်ႇ ႁႂ်ႈလူင်ႉလႅင်း ႁႂ်ႈၸႅင်ႈလႅင်း ၼႂ်းၵၢၼ်မိူင်းၶွင်မိူင်းၶႄႇ။ မိူင်းၶႄႇလဵၼ်ႈၸိူင်ႉႁိုဝ်ဝႃႈၼၼ် မိူင်းၶႄႇၼၼ်ႉ မိူဝ်ႈလဵဝ်ၼၼ်ႉ မၼ်းလူဝ်ႇ ရႄႈထၢတ်ႈ ဢၼ်ႁႃယၢပ်ႇၼၼ်ႉၶႃႈၼႃႇၼေႃႈ။ ဢၼ်မဵဝ်းတေၵႂႃႇႁဵတ်း ขีปนาวุธ ၼႆႉ ႁဵတ်းၶျိပ်ႉၼႂ်းၶွမ်ႇပိဝ်ႇတိူဝ်ႇၼႆႉ ၼႂ်းမိုဝ်းထိုဝ်ၼႆႉ ၸိူဝ်းၼၼ်ႉၼႆႉ ၼႂ်းရႄႈထၢတ်ႈၸိူဝ်းၼၼ်ႉ ဢၼ်ပႃးဝႆႉၸိူဝ်းၼၼ်ႉ ဢၼ်တီႈၶႄႇၶဝ် ဢမေႇရိၵၢၼ်ႇၶဝ် ႁိမ်ၵၼ်ယူႇ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းပႃးဝႆႉၼႂ်းမိူင်းတႆးႁဝ်းၶႃႈ သုၼ်ႇၼိုင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးႁဝ်းၶႃႈ ဢမ်ႇပူၼ်ႉလွတ်ႈလႆႈ လွၵ်းလဵၼ်ႈၵဵမ်းၵၢၼ်မိူင်းၶွင်မိူင်းၶႄႇ ၶႄႇလွပ်ႉပီးဝႆႉ ဢႃႇသီႇယၢၼ်ႇ ၵူႈမိူင်းမိူင်း ပေႃးပဵၼ်တွၼ်ႈတႃႇတေ ၶၢၼ်းဢမ်းၼၢတ်ႈတေႃႇဢမေႇရိၵၢၼ်ႇၼႃႇ၊ တွၼ်ႈတႃႇၶႄႇၼၼ်ႉ တေပဵၼ်ၽူႈၼမ်းၼႂ်းဢေးသျႃး ၼၼ်ႉၵေႃႈ ၼႂ်းဢႃႇသီႇယၢၼ်ႇပႃး ၸိူဝ်းၼႆႉၼႆႉ ၶႄႇၼႆႉ ဢဝ်တူဝ်မၼ်းလူင်းမႃးၼႃႇ။ မိူဝ်ႈလဵဝ်ၼႆႉ သီႇၸိၼ်ႈၽိင်ၼႆႉ ၵႂႃႇလၢႆလၢႆမိူင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈ ၸၢဝ်းၶိူဝ်းၶဝ် ယင်းတိုၵ်ႉဝႃႈ တႃႇတေလႆႈဝၢၼ်ႈလႆႈမိူင်း တႃႇတေၵေႃႇတင်ႈဝၢၼ်ႈမိူင်းမႂ်ႇလႆႈ တႃႇတေမီး ၸိုင်ႈမိူင်းၼႆႉ ၸႄႈမိူင်းၼႆႉ ႁင်းၽႂ်ႁင်းမၼ်း ၶိူဝ်းၽႂ်ၶိူဝ်းမၼ်းၼၼ်ႉၼႆႉ ဢၼ်တၢႆၵေႃႈ တၢႆလၢႆလၢႆ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၶဝ် သိုၵ်း TNLA ၶဝ် ပႃးတင်းတႆးၶွင်ၶဝ်ၼေႃႈ ႁဝ်းဝႃႈၼေႃႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် ၵႂႃႇယိုတ်းလႆႈဝဵင်းလႃႈသဵဝ်ႈၼႆႉ ၶဝ်လႆႈသုမ်းယႂ်ႇသုမ်းလူင်။ ၵမ်းလိုၼ်း ၵမ်းလိုၼ်းမႃး ၶႄႇၼႆႉ ၸႂ်ႉၶဝ်ထွႆၼႃႇ။ ၶႄႇၼႆႉ တမ်းဝၢင်းၶၢဝ်းယၢမ်းမၼ်းမႃးယဝ်ႉဝႃႈ ၵူဝ်းၵၢင်ႉၼႆႉ တေလႆႈထွႆႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 22 ၼႆႉ။ ဝၼ်းထီႉ 22 ၼႆႉၵေႃႈ ဢမ်ႇထႅင်ႈလၢႆဝၼ်းယဝ်ႉၶႃႈၼႃႇ။ ဝၼ်းထီႉ 22 လိူၼ်ၼႆႉၶႃႈၼႃႇ။ ၶႄႇၸီႉသင်ႇၵူဝ်းၵၢင်ႉ ႁႂ်ႈထွႆဢွၵ်ႇဝဵင်းလႃႈသဵဝ်ႈ ၽၢႆႇၼႂ်းဝၼ်းထီႉ 22 ႁႂ်ႈယဝ်ႉ။ ၵမ်းၼႆႉ မၢၼ်ႈ သိုၵ်းမၢၼ်ႈၵေႃႈ ႁၢင်ႈႁႅၼ်းဝၢင်းၽႅၼ်ယဝ်ႉ တွၼ်ႈတႃႇတေဢဝ် ၵူၼ်းၶွင်သိုၵ်းမၢၼ်ႈၼၼ်ႉ ၶိုၼ်းမိူဝ်းယူႇၶိုၼ်းတီႈလႃႈသဵဝ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇ PPLA ၶဝ်ၼႆႉ KIA ၶဝ်ၼႆႉ PDF လၢႆၸုမ်း ၸိူဝ်းဢၼ်ဢမ်ႇႁၼ်လီ တီႈသိုၵ်းမၢၼ်ႈတေၶိုၼ်းမိူဝ်းယိုတ်းလႃႈသဵဝ်ႈၼၼ်ႉၼႆႉ ၶဝ်ၸိူဝ်းၼႆႉၵေႃႈ ဝၢင်းၽႅၼ်တွၼ်ႈတႃႇတေႁပ်ႉမိုဝ်းၵႂႃႇတၢင်းၼႃႈ။ လီဢမ်ႇလီၼႆႉ PPLA ၶဝ် TNLA ၶဝ် KIA ၶဝ် ၸိူဝ်းၼႆႉၵေႃႈ ၸၢင်ႈတႅၼ်းတီႈယူႇၵူဝ်းၵၢင်ႉၵေႃႈ ပဵၼ်ၵႂႃႇလႆႈ။ ၶဝ်ၸိူဝ်းၼႆႉ ၶဝ်ဢမ်ႇၸႂ်ႈထွမ်ႇၶႄႇၼႃႇ။ ဢၼ်ထွမ်ႇၶႄႇၼႆႉ မီးမိူင်းလႃး မီးဝႃႉ ယဝ်ႉၵေႃႈ မီး TNLA မီးၵူဝ်းၵၢင်ႉ ဢၼ်ထွမ်ႇၶႄႇႁႅင်းႁႅင်းၵေႃႈ ႁဝ်းဝႃႈၼေႃႈ ဢၼ်ၸမ်ၸႂ်ၶႄႇတီႈသုတ်းၼၼ်ႉ ယဝ်ႉၵေႃႈ မီးဝၢၼ်ႈႁႆး မီးယူႇမွၵ်ႈသီႇၸုမ်းယႂ်ႇယႂ်ႇၼႆႉ ဢၼ်ၼႆႉ ၶဝ်ထွမ်ႇၶႄႇ ယွၼ်ႉပိူဝ်ႈႁၢင်ႈၼႆ လၢႆးလႆႈ လွၵ်းယူႇလၢႆးၵိၼ်ၶဝ် ၵမ်ႈၼမ်မၼ်းပိုင်ႈဢိင်ၶႄႇ။ တီႈၼႆႈၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ KIA ၶဝ်ၼႆႉ ၸမ်မိူင်းၶႄႇသေတႃႉ ၶဝ်ဢမ်ႇလႆႈပိုင်ႈဢိင်ၶႄႇတႄႉတႄႉ။ ဢၼ်ၶဝ်တႃႇတေတေႃႇလွင်းတေႃႇၶႄႇလႆႈၼၼ်ႉ ၶဝ်တေမီးလုၵ်းသႅင် လွႆသႅင် ၶုတ်းၶမ်းၶွင်ၼၼ်ႉၶႃႈ ၶုတ်းသႅင်ဢၼ်ၼၼ်ႉၼေႃႈ။ တီႈၼႆႈၼႆႉ ၶဝ်တေႃႇလွင်းတေႃႇၶႄႇလႆႈ။ သင်ၸိူဝ်ႉဝႃႈ ၶႄႇတေႁဵတ်းၸိူင်ႉၼၼ် တေၸႂ်ႉမိပ်ႇသိုၵ်းၶၢင်ၼႆ ၶၢင်ၶဝ်ၵေႃႈ တေႁႃလွၵ်းလၢႆး တႃႇတေပိၵ်ႉပႅတ်ႈမိူင်း မိူၼ်ၸိူင်ႉဝႃႈ လုၵ်းတႃႇတေၶုတ်းသႅင်ၼၼ်ႉၶႃႈၼေႃႈ တီႈၽႃၵၢၼ်ႉၼၼ်ႉ ၵေႃႈ မိူၼ်ၸိူင်ႉၼင်ႇ KIA ၶဝ်ၵေႃႈ ဝၢင်းၽႅၼ်တူဝ်ၼႆႉ ၵမ်းၼႆႉ တႃႇတေဢဝ် PDF ၶဝ်ၸိူဝ်းၼႆႉ ၶဝ်ႈတၢင်းမိူင်းတႆးထႅင်ႈၸိူဝ်းၼႆႉၵေႃႈ KIA ၶဝ်ၵေႃႈ ဝၢင်းၽႅၼ်ဝႆႉၶႃႈ။ ဢၼ် KIA ၶဝ်ဝၢင်းၽႅၼ်ၼႆႉ သင်ၸိူဝ်ႉဝႃႈ ၵူဝ်းၵၢင်ႉထွၼ်ဢွၵ်ႇၼႆႉ ထွၼ်ဢွၵ်ႇလႃႈသဵဝ်ႈၼႆႉ KIA ၼႆႉ ၸၢင်ႈဢဝ်တိုဝ်ႉတၢင်းသေ ၶဝ်ႈသိမ်းလႃႈသဵဝ်ႈၶႃႈၼႃႇ။ ငဝ်းလၢႆးမၼ်းပဵၼ်ၸိူင်ႉၼႆမႃး။ ယွၼ်ႉပိူဝ်ႈၼႆ ႁဝ်းၶႃႈမႃးတူၺ်း ၽၢႆႇထတ်းသၢင်ၵၢၼ်မိူင်း ၽၢႆႇမိူင်းမၢၼ်ႈၶဝ်ၵေႃႈလီၼႆႉ ၽၢႆႇထတ်းသၢင်ၵၢၼ်မိူင်း မိူင်းမၢၼ်ႈၶဝ်တႄႉ ၶဝ်ႁၼ်ဝႃႈ ပေႃးပွႆႇလွတ်ႈလႃႈသဵဝ်ႈၼႆလႄႈ သိုၵ်းမၢၼ်ႈၶိုၼ်းယူႇလႆႈၶိုၼ်းလႄႈ ယွမ်းႁဵတ်းၸွမ်းၼင်ႇၶႄႇၶႂ်ႈပဵၼ် လွၵ်းလၢႆးလုၵ်ႉၽိုၼ်ႉ ဢၼ်တေသိုပ်ႇၵႂႃႇတၢင်းၼႃႈၼႆႉၵေႃႈ ဢမ်ႇမီးႁႅင်းယဝ်ႉ။ ယွၼ်ႉပိူဝ်ႈဝႃႈ သိုၵ်းႁၢၼ်ၼႆႉ တေႁႅင်းၸႂ်တူၵ်း သိုၵ်းႁၢၼ်ၼႆႉ တေႁႅင်းၸႂ်တူၵ်း။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉ မႃးတၢႆၼပ်ႉႁူဝ်ႁဵင်မၼ်းၼႃႇ တီႈလႃႈသဵဝ်ႈၼႆႉၶႃႈၼႃႇ။ သိုၵ်း TNLA ၶဝ် သိုၵ်း PDF ၶဝ် ဢၼ်လႆႈတၢႆၸွမ်းသိုၵ်းၵူဝ်းၵၢင်ႉၵေႃႈ မီးတင်းၼမ် ယွၼ်ႉပိူဝ်ႈၶဝ်ၸိူဝ်းၼႆႉၸွႆႈၵၼ်။ ၵမ်းလိုၼ်းမႃးၼႆႉ သိုၵ်းၵူဝ်းၵၢင်ႉၼႆႉ ယွမ်းထွႆ ယွမ်းတိုၵ်းမၢၼ်ႈ ယွမ်းထွႆပၼ်ၼႆၼႆႉ ထွမ်ႇၶႄႇသေလႄႈထွႆၼႆႉ ၵမ်းၼႆႉ ၽၢႆႇ PDF ၶဝ် BPLA ၶဝ်ၸိူဝ်းၼႆႉၼႆႉ ၶဝ်တိုၼ်းတေ ဢမ်ႇၶႂ်ႈယွမ်း ၼၼ်ႉၼႃႇၼေႃႈ။ ယူႇတီႈဝႃႈ ၸွင်ႇၶဝ်တေႁတ်းသၢၼ်ၶတ်းတေႃႇၶႄႇ ဢၼ်တီႈၸီႉသင်ႇထွၼ်ဢွၵ်ႇဝဵင်းလႃႈသဵဝ်ႈၼႆႉ မၼ်းပဵၼ်ၶေႃႈၸီႉသင်ႇၶွင်မိူင်းၶႄႇၵမ်းသိုဝ်ႈ။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉထွၼ်ဢွၵ်ႇ ၵူဝ်းၵၢင်ႉသမ်ႉတေႁႃလွၵ်းလၢႆးလႂ်။ ၼႂ်းမိူဝ်ႈၵူဝ်းၵၢင်ႉလႄႈ KIA ၼၼ်ႉၵေႃႈ ႁိမ်ၼႃႈလိၼ်ၵၼ်ယူႇ။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉယွမ်းထွၼ်ဢွၵ်ႇမူတ်းလႄႈ ဢမ်ႇမီးၽႂ်ၶဝ်ႈမႃး ပေႃးၼႆၸိုင် ဢၼ်ၵူဝ်းၵၢင်ႉၶဝ်သိမ်းလႆႈ လၢႆလၢႆၸႄႈဝဵင်းၸိူဝ်းၼႆႉၵေႃႈ ၵမ်းလိုၼ်းမႃး သိုၵ်းမၢၼ်ႈတေၶိုၼ်းမႃး သၢင်ႈဢဵၼ်ႁႅင်းမၼ်း တီႈလႃႈသဵဝ်ႈ။ ပေႃးဝႃႈၸိူင်ႉႁိုဝ်လႃႇၼႆ တီႈလႃႈသဵဝ်ႈၼႆႉ မၼ်းမီးၵႂၢင်းႁိူဝ်းမိၼ်ၶႃႈၼႃႇ။ မၼ်းမီးၵႂၢင်းႁိူဝ်းမိၼ်ၼႆႉ ပေႃးဝႃႈၶႄႇတေဢဝ်ၶိူင်ႈၼၵ်းၼၵ်းမႃးၸွႆႈသိုၵ်းမၢၼ်ႈၼႆႉ ဢမ်ႇၸႂ်ႈလွင်ႈယၢပ်ႇဢႃႈ။ တေဢမ်ႇလႆႈဢဝ်ၶဝ်ႈမႃးတၢင်းၼေႇပျီႇတေႃႇ၊ တေဢမ်ႇလႆႈၶဝ်ႈမႃးတၢင်းမိထိလႃႇ၊ တေဢမ်ႇလႆႈဢဝ်ၶဝ်ႈမႃးတၢင်းတွင်ႇငူႇၼႃႇ။ မၼ်းလူဝ်ႇလႆႈဢဝ်ၶဝ်ႈမႃးတီႈဝဵင်းလႃႈသဵဝ်ႈၵမ်းလဵဝ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉ တေမၼ်းမီးႁႅင်းတီႈၼႆႈသေလႄႈ တေၶိုၼ်းၵႂႃႇမၢင်ႉၶိုၼ်း TNLA၊ တေမၢင်ႉၶိုၼ်း PDF၊ တေမၢင်ႉၶိုၼ်း ၵူဝ်းၵၢင်ႉၼႆႉ မၼ်းတေမၢင်ႉၵေႃႈမၢင်ႉၵမ်းလိုၼ်းၼႃႇ။ ယွၼ်ႉပိူဝ်ႈမီးၶေႃႈတူၵ်းလူင်းတင်းသိုၵ်းမၢၼ်ႈလႄႈတင်းမိူင်းၶႄႇပႃးဝႆႉဢႃႈ။ တီႈၼႆႈၼႆႉ မၼ်းၸၢင်ႈပဵၼ်ၵႂႃႇလႆႈသုင်တႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ၽၢႆႇ TNLA ၶဝ် ၽၢႆႇ KIA ၶဝ်ၼႆႉ ၶဝ်ၽိတ်းၵၼ်တႄႉၸႂ်ႈယူႇ။ ၵူၺ်းၵႃႈ ပေႃးဢဝ်တၢင်းၵၢၼ်မိူင်းဝႃႈ ၶဝ်ၵႃႈလႆႈႁူမ်ႈၵၼ်ၵူၺ်း။ ၸိူင်ႉႁိုဝ်လႄႈဝႃႈၼၼ်ၼႃႇ ပေႃးဢဝ်ၼႂ်းသုၼ်ႇတူဝ် မုၵ်ႉၽၢႆႇၸုမ်းမၼ်း ၶိူဝ်းၽၢႆႇၶိူဝ်းမၼ်းတႄႉ မၼ်းႁူမ်ႈၵၼ်လႆႈ။ ၵူၺ်းၵႃႈ ပေႃးဢဝ်တွၼ်ႈတႃႇယူႇလွတ်ႈ ဢမ်ႇဝႃႈတီႈ TNLA ယူႇလွတ်ႈၵေႃႈလီ ဢမ်ႇဝႃႈတေပဵၼ် KIA ယူႇလွတ်ႈၵေႃႈလီၼႆႉ ၶဝ်သွင်ၸုမ်းၼႆႉ တိုၼ်းတေလႆႈယိပ်းမိုဝ်းၵၼ်ၶိုၼ်းဝႆႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ပွင်ႇဝႃႈ မိူင်းၶႄႇၼႆႉ မၼ်းၶႂ်ႈမိူင်းႁဝ်းၶႃႈၼႆႉ မိူင်းဢမ်ႇသုၵ်ႉဢမ်ႇလိပ်း။ သိုၵ်းဢၼ်ယူႇၸမ်ၶႄႇၵေႃႈ ႁႂ်ႈလႆႈယူႇၵတ်းယဵၼ်ၼႆ၊ ဢၼ်ႁဵတ်းၸွမ်းၶႄႇၵေႃႈ ႁႂ်ႈလႆႈၵႃႉလႆႈၶၢႆတေႃႇၶႄႇ။ ၵမ်းၼႆႉ ၸိူဝ်းဢၼ်ဢမ်ႇႁဵတ်းၸွမ်းၼင်ႇတီႈၶႄႇၶႂ်ႈပဵၼ်ၵေႃႈ ၶႄႇၵေႃႈ တေဢဝ်ထႅင်ႈတၢင်ႇမူႇတၢင်ႇၸုမ်း ႁႃလွင်ႈႁႃတၢင်း ႁႂ်ႈၵေႃႈ ပိုတ်ႇပၢင်တိုၵ်း။ လိူဝ်ၼၼ်ႉၵေႃႈ မိူင်းၶႄႇၼႆႉ ယင်းၸွႆႈထႅမ်ပၼ်သိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်း ဢၼ်တီႈဝႃႈ လၢႆလၢႆၸၢဝ်းၶိူဝ်းၼၼ်ႉ ပဵၼ်ယိူဝ်ႇၵၢၼ်မိူင်းၶွင်မိူင်းၶႄႇၵေႃႈဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းယဝ်ႉၼႆ တႄႉတႄႉမၼ်းတႄႉ ႁဝ်းဢမ်ႇၶႂ်ႈႁၼ်ၸၢဝ်းၶိူဝ်းႁဝ်း ၵူႈၶိူဝ်းၶိူဝ်း လႆႈၸင်းၵၼ် လႆႈတိုၵ်းၵၼ် လႆႈယိုဝ်းၵၼ် လႆႈႁိမ်ၵၼ်။ ႁဝ်းၶႃႈၶႂ်ႈႁၼ်တႄႉ ၵူၼ်ႇပင်းသိုၵ်းမၢၼ်ႈၼႆႉ ႁႂ်ႈလႆႈမိူင်းႁဝ်းၶႃႈၼႆႉ ဢမ်ႇဝႃႈတေႁူၵ်းႁၢႆႉလိူဝ်ၼႆႉၵေႃႈယဝ်ႉ မၼ်းတိုၼ်းတေလီမႃးယူႇ သင်ၸိူဝ်ႉဝႃႈ မီးသိုၵ်းမၢၼ်ႈယဝ်ႉၼႃႇ။ ပေႃးဝႃႈယင်းတိုၵ်ႉမီးသိုၵ်းမၢၼ်ႈယူႇၼႆၼႆႉ ပဵၵ်ႉသမ်ႉမၼ်းလီၵၼ်ၵေႃႈ မၼ်းတေလီၸူဝ်ႈၶၢဝ်းၵူၺ်း။ ယွၼ်ႉပိူဝ်ႈပဝ်ႉမၢႆၶွင်သိုၵ်းမၢၼ်ႈၼၼ်ႉၼႆႉ မိူင်းႁူမ်ႈတုမ်တူႉ ဢၼ်ဝႃႈပဵၼ်မိူင်း မိူဝ်ႈၵူႈပွၵ်ႈတႄႉ ႁဝ်းဝႃႈပဵၼ်မိူင်းႁူမ်ႈတုမ်။ ၵူၺ်းၵႃႈ ၼႂ်းၵႂၢမ်းမၢႆၶွင်သိုၵ်းမၢၼ်ႈၼၼ်ႉၼႆႉ မိူင်းႁူမ်ႈတုမ်ၼႆႉ မၼ်းၶတ်းၸႂ်တႃႇတေယႃႉလူႉလႅဝ် ႁႂ်ႈပဵၼ်မိူင်းမၢၼ်ႈဢၼ်လဵဝ်ၵူၺ်း။ မိၼ်းဢွင်ႇလႅင်ႇၵေႃႈ ယၢမ်ႈလၢတ်ႈဝႆႉဝႃႈ မိူင်းထႆးၵေႃႈ ဢမ်ႇမီးလၢႆလၢတ်ႈ၊ မိူင်းထႆးတင်းသဵင်ႈၵေႃႈ ဢမ်ႇဝႃႈတေပဵၼ် မီးလၢႆသူၼ်းၽဝ်ႇ လၢႆၸၢဝ်းၶိူဝ်းၵေႃႈယဝ်ႉ မိူင်းထႆးၵေႃႈ ပဵၼ်လၢတ်ႈလဵဝ်ၵူၺ်း။ ၵမ်းၼႆႉ မိူင်းႁဝ်းၼႆႉ မီးၸဵတ်းလၢတ်ႈၼႆဝႃႈ မိၼ်းဢွင်ႇလႅင်ႇ ယၢမ်ႈလၢတ်ႈၶႃႈၼႃႇ။ ပေႃးႁဝ်းႁဵတ်းၸိူင်ႉၼႆ ပေႃးႁဝ်းပွႆႇႁႂ်ႈမၼ်းမီးလၢႆလၢႆလၢတ်ႈၼႆ မၼ်းတေၶတ်းယႅင်ႉၵၼ် မၼ်းတေၽိတ်းၵၼ် တေဢမ်ႇယွမ်းဝၢႆးၼႆ။ ႁဝ်းလူဝ်ႇႁႂ်ႈမၼ်းပဵၼ်လၢတ်ႈလဵဝ် မိူၼ်ၸိူင်ႉၼင်ႇမိူင်းထႆး လူၺ်ႈဢမ်ႇမီးတၢင်ႇမိူင်းမႃးသႅၵ်ႇသႅင်းၸိမ်ၸွမ်းၵၢၼ်မိူင်းမိူင်းႁဝ်းၼႆ သိုၵ်းမၢၼ်ႈယၢမ်ႈလၢတ်ႈဝႆႉၼႆ။ ၵမ်းၼႆႉ ပႃႇတီႇဢၼ်ယႂ်ႇယႂ်ႇၸိူဝ်းၼႆႉ မၼ်းၸၢင်ႈၸၼ်ဢဝ်ႁႅင်းတၢင်ႇမိူင်းၶဝ်ႈမႃးယူႇတၢင်းလင်မၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇယႂ်ႇၼႆႉ တေလႆႈယႃႉႁႂ်ႈပဵၼ်ပႃႇတီႇလဵၵ်ႉ ႁႂ်ႈပဵၼ်ပႃႇတီႇပွင်းၸုင်ႇ ပႃႇတီႇလၢႆလၢႆၸၢဝ်းၶိူဝ်း ပႃႇတီႇလၢႆလၢႆမုၵ်ႉၸုမ်း ပႃႇတီႇလၢႆလၢႆဢၼ်သေလႄႈ မႃးၶဝ်ႈလိူၵ်ႈတင်ႈဢဝ်ၼႆ။ ၵူၺ်းၵႃႈ ပႃႇတီႇမၢၼ်ႈဢၼ်ပဵၼ် USDP ၼၼ်ႉတႄႉ ၶဝ်တိုၼ်းဢမ်ႇယွမ်းယႃႉ ယွၼ်ႉပိူဝ်ႈမၼ်းယႂ်ႇဝႆႉယဝ်ႉ ၵွင်ႉၵၢႆႇၵၼ်ဝႆႉတင်းသိုၵ်းမၢၼ်ႈ။ ပေႃးသိုၵ်းမၢၼ်ႈယူႇလႆႈၵေႃႈ ပႃႇတီႇ USDP ယူႇလႆႈ၊ ပေႃးပႃႇတီႇ USDP ယူႇလႆႈၵေႃႈ တပ်ႉသိုၵ်းမၢၼ်ႈယူႇလႆႈ။ ယွၼ်ႉပိူဝ်ႈတင်းသွင်ဢၼ်ၼႆႉ မၼ်းၵွင်ႉၵၢႆႇၵၼ်ဝႆႉၼႃႇ။ ၵမ်းၼႆႉ ပေႃးဝႃႈမီး NLD ပေႃးၼႆၸိုင် NLD ၼၼ်ႉ မၼ်းၸၢင်ႈမီးၵူၼ်းသႅၼ်းႁုၼ်ႈမႂ်ႇ ပၼ်ႁႅင်းသဵင်ႈၵႃႈၼႆ ၽၢႆႇမိူင်းတီႇမူဝ်ႇၶရေႇသီႇတင်းလၢႆၸိူဝ်းၼႆႉ ပၼ်ႁႅင်းမႃးၼမ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၵူဝ် NLD ၸင်ႇလႆႈဝႃႈ ၶတ်းၸႂ်ယႃႉပႅတ်ႈ NLD။ တေႃႇႁႂ်ႈ NLD ၼႆႉ ၵေႃႇတင်ႈၶိုၼ်ႈမႃးမႂ်ႇၵေႃႈ တိုၼ်း ပေႃးဝႃႈမၼ်းမီးၵေႃႉလႂ် ၸုမ်းလႂ် ၸုမ်းၼိုင်ႈ ၵဵဝ်ႇၶွင်ႈၸွမ်းၵူၼ်းၶွင် NLD ပေႃးၼႆၸိုင် သိုၵ်းမၢၼ်ႈတိုၼ်းလၢတ်ႈဝႃႈ ဢမ်ႇယွမ်းႁပ်ႉလႆႈ လွင်ႈတႃႇတေၵေႃႇတင်ႈပႃႇတီႇမႂ်ႇၶိုၼ်ႈမႃးသေလႄႈ ၶေႉၶဵင်ႇ။ ၵမ်းၼႆႉ ပေႃးႁဝ်းမႃးတူၺ်းၼႆ မၼ်းၽႅၼ်ၵၢၼ်ၶွင်သိုၵ်းမၢၼ်ႈၼၼ်ႉ မၼ်းယိူင်ႈတီႈလႂ်ၼႆ ပေႃးဢဝ်တၢင်းၵၢၼ်ပႃႇတီႇဝႃႈ သိုၵ်းမၢၼ်ႈၼၼ်ႉ ယိူင်ႈမိူင်းထႆးၶႃႈ။ သိုၵ်းမၢၼ်ႈၼၼ်ႉ ယိူင်ႈမိူင်းထႆး၊ ယိူင်ႈမိူင်းထႆးၸိူင်ႉႁိုဝ်လႃႇၼႆ မိူင်းထႆးၼႆႉ မိူဝ်ႈတၢင်းၼႆႉ မၼ်းတေမီးပႃႇတီႇပရႃႉၶျႃးထိပတ်ႉ လႄႈ ပႃႇတီႇၽိူဝ်ႉထႆး သွင်ဢၼ်မၢင်ႇၵၼ်။ ၵမ်းၼႆႉ ပႃႇတီႇပရႃႉၶျႃးထိပတ်ႉၼၼ်ႉၵေႃႈ လိူၵ်ႈတင်ႈၵေႃႈ ပေႉဢေႇၼႃႇ။ ၵမ်းၼႆႉ ၽိူဝ်ႉထႆးၵေႃႈ လိူၵ်ႈတင်ႈၵေႃႈ ဢမ်ႇပဵၼ် ဢမ်ႇတင်ႈလူင်ပွင်ၸိုင်ႈလႆႈ။ ႁူမ်ႈဢဝ်လၢႆပႃႇ ႁူမ်ႈမႃး ႁူမ်ႈၵၢဝ်ႈၵႆမႃး ႁူမ်ႈလၢႆလၢႆပႃႇတီႇမႃး တင်ႈလူင်ပွင်ၸိုင်ႈၵေႃႈ ဢမ်ႇတင်ႈလႆႈ။ ယွၼ်ႉပိူဝ်ႈဝႃႈ ၽၢႆႇၸဝ်ႈဢႃႇၼႃႇၶဝ် ဢမ်ႇယွမ်း၊ မိူၼ်ၸိူင်ႉၼင်ႇ ႁွင်ႉဝႃႈ သဝေႃး ၶႃႈၼေႃႈ။ သဝေႃး 250 ၵေႃႉၼၼ်ႉ ဢမ်ႇယွမ်းယုၵ်ႉပၼ်ၽၢႆႇၵၢဝ်ႈၵႆၶဝ်ၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ၵမ်းၼႆႉ ၵၢဝ်ႈၵႆၼႆႉၵေႃႈ ထုၵ်ႇၸႅၵ်ႇ ထုၵ်ႇထႅၵ်ႇၼႃႇ။ ၵမ်းၼႆႉ ထုၵ်ႇ ထုၵ်ႇယႃႉၼႃႇ ယႃႉ ပေႃးယုပ်ႈပႃႇတီႇၼႆႉၶႃႈၼေႃႈ ယုပ်ႈပႅတ်ႈၽၵ်းၶွင်ၶဝ် ယႃႉပႅတ်ႈပႃႇတီႇၶဝ် ၶိုၼ်းလႆႈမႃးတင်ႈပႃႇတီႇမႂ်ႇ။ ပေႃးတင်ႈပႃႇတီႇမႂ်ႇၵေႃႈ မႆႈၵူၼ်းဢၼ်ၵဵဝ်ႇၶွင်ႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈမီးၸၼ်ႉ ၼႂ်းပႃႇတီႇၼၼ်ႉၼႆႉ လႆႈတႅပ်းတတ်းၵၢၼ်မိူင်း လႆႈတႅပ်းတတ်းတၢင်းၽိတ်းၵၢၼ်မိူင်းၼႆႉ ၶၢဝ်းတၢင်း 10 ပီၼႃႇ။ ၵမ်းၼႆႉၵေႃႈ တင်း 40 ၵေႃႉၼႆႉ ပေႃးတႅပ်းတတ်းပႅတ်ႈ 40 ၵေႃႉၼႆႉ တေဢမ်ႇလႆႈယုင်ႈၵၢၼ်မိူင်း တေႃႇၸူဝ်ႈသုတ်းပၢၼ်ၼႃႇ ၶဝ်ႈမႃးတေႃႇလႃႇၸီးဝိတ်းၶႃႈၼေႃႈ။ ဢၼ်ၼၼ်ႉၶႃႈ တေမီးပၼ်ႁႃၼိုင်ႈ။ ၵမ်းၼႆႉ ပေႃးယႃႉပႅတ်ႈပႃႇတီႇၵၢဝ်ႈၵႆႈပႅတ်ႈယဝ်ႉၼႆ ပႃႇတီႇၽိူဝ်ႇထႆးၵေႃႈ ဢမ်ႇၵႅၼ်ႇၶႅင်ဢႃႉ။ ပႃႇတီႇၽိူဝ်ႇထႆး တႃႇတေတင်ႈပႃႇတီႇလူင် တႃႇတေတင်ႈလူင်ပွင်ၸိုင်ႈမႃးလႄႈၼႆ ပႃႇတီႇၽိူဝ်ႇထႆးၵေႃႈ ၵႂႃႇႁူမ်ႈဢဝ်ၽုမ်ႇၸႂ်ထႆး ႁူမ်ႈပႃႇတီႇလုင်းတူႇ ႁူမ်ႈပႃႇတီႇပရႃႉၶျႃႇထိပတ်ႉ ႁူမ်ႈဢဝ်ပႃႇတီႇ လၢႆလၢႆပႃႇတီႇမႃးၶဝ်ႈၵၼ် ၵမ်းလိုၼ်းမႃးပဵၼ်ပႃႇတီႇဢႃႇၼႃႇသိုၵ်းၶိုၼ်းၵူၺ်း။ ဢၼ်ၼၼ်ႉပဵၼ်မိူင်းထႆးၶႃႈၼႃႇ။ တွၼ်ႈၼင်ႇမိူင်းထႆးၼႆႉ ၶဝ်ယင်း သိုၵ်းယင်းယူႇပိူင်လင်ၵၢၼ်မိူင်းတင်းသဵင်ႈၶႃႈၼႃႇ။ မိူင်းထႆးၼႆႉယင်းပဵၼ်ၸိူင်ႉၼၼ်။ ၵမ်းၼႆႉ သိုၵ်းမၢၼ်ႈၵေႃႈ ၶႂ်ႈမၼ်းပဵၼ်ၸိူင်ႉၼၼ်ၵူၺ်း။ ပႃႇတီႇဢၼ်ယႂ်ႇယႂ်ႇၸိူဝ်းၼၼ်ႉ ယႃႉပႅတ်ႈၼႃႇ။ မိူၼ်ၸိူင်ႉၼင်ႇပႃႇတီႇ ၼႂ်းပႃႇတီႇတႆးႁဝ်းၼႆႉ ပႃႇတီႇႁူဝ်သိူဝ်ၵေႃႈ သိုၵ်းမၢၼ်ႈယႃႉပႅတ်ႈယဝ်ႉ။ ၵိုတ်းထႅင်ႈပႃႇတီႇသိူဝ်ၽိူၵ်ႇ။ ပႃႇတီႇသိူဝ်ၽိူၵ်ႇၼႆႉၵေႃႈ ယႃႉပႅတ်ႈၸိုဝ်ႈမၼ်းယဝ်ႉ။ ၵူၺ်းၵႃႈ ၶိုၼ်းၵႂႃႇၵေႃႇတင်ႈမႂ်ႇၼႃႇ။ ပေႃးၶိုၼ်းၵႂႃႇၵေႃႇတင်ႈမႂ်ႇၼႆ မၼ်းၵေႃႈဢမ်ႇၸႂ်ႈဝႃႈ ၸႂ်ႉၸိုဝ်ႈပႃႇတီႇသိူဝ်ၽိူၵ်ႇႁဝ်းၶႃႈၼႃႇ။ မၼ်းၸႂ်ႉပႃႇတီႇ မၼ်းၸႂ်ႉၸိုဝ်ႈထႅင်ႈဢၼ်ၼိုင်ႈ။ ၵမ်းၼႆႉ မၢၼ်ႈၵေႃႈ တမ်းၵူတ်ႇၵဵၼ်း တမ်းပိူင်မႃး တေလႆႈမီးသမႃႇၸိၵ်ႉ ၼပ်ႉႁူဝ်သႅၼ်မၼ်း တႃႇတေၵေႃႇတင်ႈပႃႇတီႇလႆႈ။ ၵမ်းၼႆႉ တႃႇတေလႆႈသမႃႇၸိၵ်ႉႁူဝ်သႅၼ်မၼ်းၵေႃႈ ဢမ်ႇၸႂ်ႈလွင်ႈငၢႆႈၶႃႈ ပႃႇတီႇၼိုင်ႈဢၼ်ၼၼ်ႉၼႃႇ။ တႃႇတေႁႂ်ႈၵူၼ်းပေႃးႁၼ်လီ ပေႃႇလသီႇလၵ်းၼမ်းၸဝ်ႈၵဝ်ႇလႄႈ ၵူၼ်းၼပ်ႉသႅၼ်ၵေႃႉမၼ်း ၶဝ်ႈမႃးပဵၼ်လုၵ်ႈၸုမ်းၼၼ်ႉၵေႃႈ ဢမ်ႇၸႂ်ႈလွင်ႈငၢႆႈ။ ပေႃးဝႃႈဢမ်ႇမီးႁူဝ်သႅၼ်မၼ်းၵေႃႈ ပွင်ႇဝႃႈ ဢမ်ႇတင်ႈပႃႇတီႇၵၢၼ်မိူင်းမႃးလႆႈၼႆ သိုၵ်းမၢၼ်ႈလဵၼ်ႈၵၢၼ်မိူင်းဢၼ်ၼၼ်ႉ။ ပေႃးဢဝ်တၢင်းၵၢၼ်မိူင်းဝႃႈၼႆ ပေႃးဢဝ်တၢင်းၵၢၼ်မိူင်းဝႃႈ ပေႃးၼႆၸိုင် ဢဝ်ပႃႇတီႇသေ ၶေႉၶဵင်ႇၵၼ်ၵေႃႈ တိုၼ်းဢမ်ႇပေႉၽၢႆႇပႃႇတီႇသိုၵ်းမၢၼ်ႈၼႃႇ၊ တိုၼ်းဢမ်ႇပေႉၽၢႆႇပႃႇတီႇသိုၵ်းမၢၼ်ႈ။ ၵမ်းၼႆႉ ပေႃး